မႃးၶႃႈ မႃးၶႃႈ ပီႈၼွင်ႉ။ ပၶႃဢမ်ႇၺွပ်းဝႆႉႁၢင်ႈဢႃႈႁႃႉ။ ယၢၵ်ႇလူင်းတိၵ်းတိၵ်းဢေႈ။ မၼ်းတေတိူၵ်ႈယူႇ မၼ်းလူင်းလႆႈတိၵ်းတိၵ်းလူး။ မိူဝ်ႈၵႃႈၼႆႉ မီးၵၼ်ၼိူဝ်ၼႆႉၵေႃႈၼႃႇ။ ပၶႃမၼ်းၺွပ်းဝႆႉၼႃႇၼၼ်ႉ။ ၶိုၼ်ႈႁႃႉ။ ၸၼ်ၼႃႇ။ ဢလူဝ်း။ ပီႈႁႃႉ ၸွႆႈႁႃႉ။ ဢလူဝ်း မၼ်းဢဝ်ယၢတ်ႇတႄႉဢေႃႈ။ ၶႃႈတႄႉယူႇ။ လႆႈမႃး။ ဢူဝ်ႇၶေႇ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၶႃႈ။ မိူဝ်ႈၼႆႉ ႁဝ်းၶႃႈ ဢွၼ်ပီႈၼွင်ႉႁဝ်းၶႃႈ မႃးႁႃႁွႆထႅင်ႈ ပွၵ်ႈၵမ်းသွင်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးထႅင်ႈပွၵ်ႈၶႃႈ ပီႈၼွင်ႉ။ မႃးၶႃႈ ပီႈၼွင်ႉ မႃးလႄႇတူၺ်းၼႂ်းပၢင်လၢႆႇၸွမ်းၵၼ်ၶႃႈ။ မႃးႁႃႁွႆၶႃႈ ပီႈၼွင်ႉ။ ဢူဝ်ႇၶေႇ ၼႆၶႃႈ ပီႈၼွင်ႉၼေႃႈ။ တၢင်းၼႆႉ ႁဝ်းၵေႃႈ တေၵႂႃႇႁႃတၢင်းၼႆႉၶႃႈ။ တေပဵၼ် ၵူၼ်းမႃးႁႃႁွႆလၢႆလၢႆၶႃႈ ပီႈၼွင်ႉ။ မိူဝ်ႈလဵဝ် ၼမ်ႉမၼ်းတိုၵ်ႉယွမ်းလူင်း ၵူၼ်းပႆႇပေႃးၼမ်ၶႃႈ။ ၵမ်းၵူၼ်းတေၼမ်မႃးတိၵ်းတိၵ်းၶႃႈၼေႃႈ။ ဢေႃႈ ၼႆၶႃႈ တီႈၼႆႈၶႃႈ တေပဵၼ်ၵူၼ်းမႃးလီလၢႆလၢႆၶႃႈ။ ဢူဝ်ႇၶေႇ မႃးၶႃႈ မႃးၶႃႈ ပီႈၼွင်ႉ ၵႂႃႇၸွမ်းၵၼ်ၶႃႈ မႃး။ သင်ဝႃႈ ပီႈၼွင်ႉၶႃႈ ၶႂ်ႈႁၼ် လၢႆးႁႃႁွႆ လၢႆးဢဝ်ႁွႆ ၼႂ်းၼမ်ႉပၢင်လၢႆႇ ၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉၵွၼ်ႇၶႃႈၼေႃႈ။ ၵွၼ်ႇ ပီႈၼွင်ႉၶႃႈ မႃးလႄႇ မႃးႁႃႁွႆၶႃႈ ပီႈၼွင်ႉ။ ၵမ်းၵူၼ်းၵေႃႈ မႃးႁႃမိူဝ်းဢဝ်ၵမ်း ပႆႇၵေႃႈႁၢင်ႈၸႂ် မႃးထႅင်ႈၵမ်းၶႃႈ ပီႈၼွင်ႉ မႃး။ မႂ်ႇသုင်ၵူႈၵေႃႉၶႃႈ မႃးႁႃၵွၼ်ႇၸွမ်းၵၼ်ၶႃႈ မႃး။ မႂ်ႇသုင်ၶႃႈ ပီႈၼွင်ႉ မႃးႁႃႁွႆၸွမ်းၵၼ်ၶႃႈ မႃး။ လႅတ်ႇမႆႈမႆႈ မႃးႁႃႁွႆၶႃႈ ပီႈၼွင်ႉၼေႃႈ။ ၼႆႉၶႃႈ ၼႆႉႁဝ်းပၢၼ်ႇၶုတ်းမႃးၶႃႈၼႃႈ။ မႃးၶႃႈ မႃးၶႃႈ ပီႈၼွင်ႉ မႃးႁႃႁွႆ မႃး မႃးႁႃႁွႆထႅင်ႈတီႈၶႃႈ ပီႈၼွင်ႉ မႃး ႁႃႁွႆ မိူဝ်းၵိၼ်ႁွႆၶႃႈ မိူဝ်ႈၼႆႉ။ လဵၵ်ႉဢႃႈ ၵေႃႈဢမ်ႇၺႃးႁွႆၼႆလႄႈ မိူဝ်းၵိၼ်ႁွႆဝႆႉႁွင်ႈၼႆႉ။ ၼႆႉၶႃႈ ပီႈၼွင်ႉ ဢၢႆႈ ႁွႆလူင်ၶႃႈၼႃႈ။ ယၢၼ်ၶၢင်ႈဢႃႈ။ ဢဝ်မိုဝ်းယၢႆႉၶႃႈ ပီႈၼွင်ႉ ယၢႆႉၸွမ်းလိၼ်ၼႆႉ။ လႄႈၵေႃႈ ဢၼ်ႁဝ်းၼႆႉ မၼ်းပဵၼ်ၽၢၵ်ႇၼႆႉ ၶႅမ်ႉၼႆႉၶႃႈ။ ၶႅမ်ႉမိူဝ်ႈဝၼ်းၼၼ်ႉ ႁဝ်းဢဝ်ၼၼ်ႉ ၸိူင်ႉၼၼ် ယၢႆႉဝႆႉလႆႈၼမ်မႃးၼမ်။ ဢေႃႈ။ ၵႅၼ်ႇၼႆႉၵေႃႈ လိၼ်သၢႆးၼႆႉၼေႃႈ။ ၵႅၼ်ႇ။ မႃးႁႃႁွႆၶႃႈ ပီႈၼွင်ႉမႃး။ လႆႈႁႃႁွႆ မိူင်းထႆးၼႆႉ မၼ်းတွင်ႈႁႃတူဝ် ႁႂ်ႈၼႆႉ ႁႃၵုမ်းတမ်းႁႃဝႆႉ။ ငူမ်းႁွႆၼေႃႈ။ ငူမ်းႁွႆ။ မႃးငူမ်းႁွႆ။ မႃး ယိင်းၵေႃႈ တေမိူဝ်းၵႆႈ ယင်းပႆႇၺႃးထႅင်ႈတူဝ်ၼႆႉ ယင်းမိူဝ်းၵႆႈၵူၺ်းလႃႈ။ မႃးငူမ်းႁွႆ မႃးငူမ်းႁွႆ။ ၼႆႉပဵၼ်ၵၢၵ်ႇမၢင်မၢင် ယူႇတီႈလဵင်ႉၼႃႇ။ မႃး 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 ႁႃႁွႆ ႁႃႁွႆ။ ဢဝ် လႆႈၼမ်ႁွႆ။ ဢမ်ႇပႆႇလႆႈၼမ်ၶႃႈၼႃႈ။ ၶတ်းၸႂ်ၶႃႈ ၶတ်းၸႂ်ၶႃႈ။ ႁႃၵိၼ်ႁွႆၼႂ်းပၢင်ႇလၢႆႇၶႃႈၼေႃႈ။ ၸႂ်ႈဝႃႈ။ မိူဝ်ႈၵေႃႉလဵၵ်ႉ ယၢမ်းလဵၼ်ႈလိၼ်ႁဝ်းၼႆႉ။ မိူဝ်ႈလဵၵ်ႉၼၼ်ႉ တၼ်းလႆႈပဵၼ် တၼ်းလႆႈလဵၼ်ႈလိၼ် သၢႆးမႃးႁၢႆၼႂ်းထလေး မိူင်းထႆးၼႆႉ။ လဵၼ်ႈတူဝ်ယႂ်ႇၼႆႉၶႃႈၼႃႈ။ ႁႂ်ႈၼႆဝႃႈ။ မၼ်းထိုင်ပိုၼ်းလီ မၼ်းလႆႈယူႇၼႃႇ။ မၼ်းလႆႈၺႃး မၼ်းလႆႈၺႃးႁူဝ်ဢီႈၼႆႉ မၼ်းၺႃးဢေႃႈ။ တီႈလႂ်ၵေႃႈ တူဝ်ယႂ်ႇဝႆႉၵေႃႈၼၼ်ႉၼေႃႈ။ ဢေႃႈ ၶႅၼ်းၼေႃႈ။ ပေႃးၵိၼ်ၼေႃႈ ပေႃးၵိၼ်ၼႆႉ ၶတ်းၸႂ်။ ၶတ်းၸႂ်ၶႃႈၼႃႇ။ ၼႆႉၵေႃႈၼႆႉ ပေႃးၵိၼ်ပေႃးယမ်ႉဝႃႈ။ မုၼ်းမုၼ်းမုၼ်းယႃႉယႃႉ ၸွမ်းၼႆႉၼႆႉ လႆႈဝႃႈၼႆႉ ယွၼ်းတူၺ်းၼႃႇလူး။ ႁဵတ်းဢၼ်ၼၼ်ႉၶႃႈၼႆႉ။ ဢူဝ်ႈ ၼႆႉၶႃႈ ပီႈၼွင်ႉ။ ပႆငူး တူၺ်း ႁၢင်ႈလီဢေႃႈၼႃႇ။ ၵူၺ်းယၢမ်ႈႁၼ်မႃး ႁၼ်လႆႈလႄႈဝႃႈ ႁၢင်ႈလီဢေႃႈၼႃႇ ၵေႃႈၼင်ႇလမ်ၽီးၼႆႉ။ မၼ်းၵိၼ်ႁႃႉ မႄႈၼၼ်ႉ။ ၵိၼ်ယူႇ။ ၶႃႈမိူဝ်ႈဝၼ်း ၶႃႈဢမ်ႇႁတ်းၵိၼ် ၶႃႈပႅတ်ႈထႅင်ႈ တူဝ်ယႂ်ႇ တူဝ်ယႂ်ႇ။ လၢၵ်ႇလၢႆး ဢိူဝ်ႈ ဢီႈတူဝ်ယႂ်ႇၼႆႉမႃး။ ႁွႆ ဢူဝ်ႈ ႁွႆမႄႈၼႆႉ။ မၼ်းတေမီးႁၢၵ်ႈၼႃႇ ဝႃႈတူၺ်းၼႃႇ။ ႁွႆယၢင်ႇၶႃႈ ပီႈၼွင်ႉ မႃးတူၺ်းတူၺ်းတူၺ်း။ ႁွႆလၢၵ်ႈၼႃႇ ၼႆႉ ၶႂ်ႈဝႃႈ ႁွႆလၢၵ်ႈၶႃႈ ႁွႆႁၢၵ်ႈ ႁၢၵ်ႈၼႆႉ ႁွႆႁၢၵ်ႈၼႃႇၼေႃႈ။ ႁၢၵ်ႈႁွႆၼႆႉၶႃႈၼေႃႈ။ ႁွႆႁၢၵ်ႈၶႃႈ ႁၢၵ်ႈႁွႆဢႃႈ။ ႁၢၵ်ႈႁွႆ။ ႁွႆႁၢၵ်ႈၼႆႉ ယူႇ ပေႃးမိူင်းၵႂၢမ်းတႆးလႆႈၼေႃႈ။ ႁွႆယၢင်ႇၶႃႈ ပီႈၼွင်ႉ။ ႁူၺ်း တူၺ်း။ ဢလူဝ်း ၸင်ႇတိုၵ်ႉၸႂ်ႈဢေႈ။ တူဝ်ယႂ်ႇၵႄႈၼၼ်ႉ ၶုတ်းဝႆႉလီလီတူၺ်းလူး။ ႁွႆၶဝ်ဢႃႈၼေႃႈ။ ၺႃးတူဝ်ဢီႈသင်ၶႃႈ ပီႈၼွင်ႉ တူၺ်းတူၺ်းလူး။ ဢိူဝ်ႈ ႁၢင်ႈဝႃႈႁၵ်းဝႆႉ ဢမ်ႇၸႂ်ႈတေႃႈ။ တႄႉယဝ်ႉ။ ဢဝ်လႆႈၵူၼ်းႁႃႁွႆၶႃႈ။ မၼ်းၸီႉလူင်းၵႂႃႇထႅင်ႈ။ ဢလူဝ်း ႁွႆလၵ်ႉၵၼ်ပေႃး ႁွႆမီးႁၵ်းဢႃႈ။ ယင်းမီးၵူၼ်းဢဝ်ႁၢမ်းၵႂႃႇ။ မီးဢိူဝ်ႈ ၶိင်းၼၼ်ႉ ၶိင်းထႆးဢဝ်ၵႂႃႇ။ ၸႂ်ႈႁႃႉ။ ၶုတ်းၵႂၢင်ႈၵႂၢင်ႈ မၼ်းတူဝ်ယႂ်ႇယဝ်ႉ တၢင်းတႂ်ႈ မၼ်းၸၼ်ဢွၵ်ႇလႆႈယဝ်ႉ။ မၼ်းယႂ်ႇ မၼ်းတေပဵၼ်ၸိူင်ႉႁၵ်းၸင်ႇလူင်းၵႂႃႇၼႆႉ။ ပဵၼ်ႁွႆ။ ဢိူဝ်ႈ မၼ်းၶဝ်တေလႆႈၸႂ်ႉၸေႃးၼႆ ၶိင်းၼႆႉ။ ဢိူဝ်ႈၼေႃႈ။ ႁွႆသင်ၶႃႈ ပီႈၼွင်ႉၼႆႉ။ ၸီႉ ဢိူဝ်ႈ ယင်းမၼ်းယၢင်ႇလူင်း ယၢင်ႇလူင်းတီႈၼႆႈ။ ဢိူဝ်ႈ ယဝ်ႉပႆလူး ယဝ်ႉပႆလူး။ ၵမ်းၼႆႉ မၼ်းၸီႉလူင်းႁႃႉ။ ဢိူဝ်ႈ ယဝ်ႉပႆလူး ယဝ်ႉပႆႁႃဢၼ်လူး။ ပၶၢမ် ယဝ်ႉပႆႁႃဢၼ်ႁႃႉ။ ဢိူဝ်ႈ ဢိူဝ်ႈ ယၢင်ႇလူင်းတိၵ်းတိၵ်းဢေႈ။ မၼ်းတေတိူၵ်ႈယူႇ မၼ်းလူင်းလႆႈတိၵ်းတိၵ်းလူး။ ဢႃႈ မိူဝ်ႈၵႆႈၼႆႉ မီးၵႃႈၼိူဝ်ၼႆႉၵေႃႈၼႃႇ။ ပၶၢမ်မၼ်း ယဝ်ႉပႆၼၼ်ႉၼၼ်ႉ။ ၶိုၼ်ႈႁႃႉ။ ၸၼ်ၼႃႇ။ ဢလူဝ်း ပီႈႁႃႉ ၸွႆႈႁႃႉ။ ဢလူဝ်း မၼ်းဢဝ်ယၢတ်ႇတဵင်ႈဢေႃႈ။ ၶႃႈတႄႉယူႇ။ လႆႈမႃးၼႃႇ။ ႁွႆႁႃႉ။ ဢိူဝ်ႈ ၼႆ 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 ႁၵ်းၼေႃႈ။ ၼႆၵေႃႈၼေႃႈ။ တေႁဝ်းတႄႉ ဢဝ်ၵႂႃႇလႆႈၼႆလႄႈ။ လဵၵ်ႉလဵၵ်ႉၼၼ်ႉၼႃႇႁႃႉ။ ဢိူဝ်ႈ ၼၼ်ႉၼႃႇ ႁၵ်းၼၼ်ႉၼႃႇ ၵႅၵ်ႉၵႅၵ်ႉၼႆလႄႈ။ ပိူၼ်ႈၵိၼ်ႁႃႉၼႆ မႃးမႅၼ်ႈၼႆ ၵိၼ်ႁႃႉ ပီႈၼွင်ႉ။ ၼႆ ႁၵ်းၼႆ ႁႅမ်ႁီႈလူင်းဢႃႈ ၸွႆႈၸႂ်လူင်းယူႇလူင်းၼႆႉ။